မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းၺႃးမႅၼ်ႈၼႂ်းဝၼ်းထီႉ 30 လိူၼ်ထူၼ်ႈ 9 ပီ 2025။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းငဝ်းလၢႆးၵၢၼ်သိုၵ်းၵၢၼ်မိူင်း တူဝ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၵၢၼ်သိုၵ်းၵၢၼ်မိူင်း တီႈၼႂ်းမိူင်းတႆး တီႈၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ငဝ်းလၢႆးၵၢၼ်သိုၵ်း တီႈၼႂ်းမိူင်းတႆးပွတ်းႁွင်ႇ ၼႂ်းၸႄႈဝဵင်းၵျွၵ်ႉမႄး တင်းႁူဝ်ၶေႃႈၶၢဝ်ႇၸိုဝ်ႈဝႃႈ TNLA လၢတ်ႈဝႃႈ သိုၵ်းတႆး SSPP ဢွၼ်ၵူၼ်းမိူင်းထုင်ႉမိူင်းတၢင်ႇ ၼႄၵၢင်ၸႂ်သၼ်ၶတ်း ႁေႃႈလိုပ်ႈသိုၵ်း TNLA သေဝႃႈ သိုၵ်းတႆးထႅမ်ႁႅင်းသိုၵ်း တင်းမိူင်းတၢင်ႇလႄႈမိူင်းငေႃႉ။ သိုဝ်ႇၶၢဝ်ႇပလွင် သူၺ်ႇၽီးမေႇ ၼိဝ်းဢေႇၵျႅၼ်ႇသီႇ ဢွၵ်ႇဝႆႉဝႃႈ တပ်ႉသိုၵ်းတႆး SSPP ဝႃႈ ဝၢႆးသေ SSPP ႁွင်ႉပၢင်ၵုမ်ၵူၼ်းမိူင်း တီႈမိူင်းတၢင်ႇ ၸႄႈဝဵင်းၵျွၵ်ႉမႄးၼၼ်ႉယဝ်ႉ ၵူၼ်းဝၢၼ်ႈၵူၼ်းသူၼ် ၼႂ်းထုင်ႉမိူင်းတၢင်ႇ ဢွၼ်ၵၼ်လုၵ်ႉၼႄသၼ်ၶတ်း ႁေႃႈလိုပ်ႈသိုၵ်းပလွင် TNLA ၶဝ်ယဝ်ႉၼၼ်ႉ ၽၢႆႇတပ်ႉသိုၵ်းၸိုင်ႈတႆး SSPP SSA ၵေႃႈ ၽိူမ်ႉထႅမ်ဢဵၼ်ႁႅင်းသိုၵ်းသေ မီးလွင်ႈၶဵင်ႈၶႅင် ၵူတ်ႇထတ်းႁူမ်ႇလူမ်ႈ ၼႂ်းမိူင်းတၢင်ႇသေ ၼႂ်းပိုၼ်ႉတီႈမိူင်းငေႃႉၵေႃႈ တပ်ႉသိုၵ်းၸိုင်ႈတႆး SSPP လႆႈၽိူမ်ႉထႅမ်ဝႆႉထႅင်ႈ တင်းၼမ်တင်းလၢႆ ဝႃႈၼႆ။ ၼႂ်းသိုဝ်ႇပလွင် ဢၼ်တႅမ်ႈတၢင်ႇဝႆႉၼၼ်ႉ လၢတ်ႈဝႃႈ ၽွင်းၶွင်ႇသီႇသိုၵ်းမၢၼ်ႈ ထူဝ်းသိုၵ်းၶိုၼ်ႈၼႃႈ ၶဝ်ႈၵႂႃႇလေႃႇတိုၵ်းၽဵဝ်ႈသိုၵ်း TNLA ၶဝ် တၢင်းၵျွၵ်ႉမႄးယူႇၼၼ်ႉ ၽၢႆႇတၢင်းပႃႇတီႇမႂ်ႇသုင်ၸိုင်ႈတႆး SSPP SSA ႁွင်ႉပၢင်ၵုမ်ၵူၼ်းဝၢၼ်ႈ ၼႂ်းဢိူင်ႇမိူင်းတၢင်ႇ ဢၼ်မီးတီႈႁိမ်းဝဵင်းၵျွၵ်ႉမႄး ဢၼ်တပ်ႉသိုၵ်း TNLA ၵုမ်းၵမ်ဝႆႉၼၼ်ႉသေ ဝၢႆးလင်ၼၼ်ႉ ဢွၼ်ႁူဝ်ၵူၼ်းဝၢၼ်ႈ လုၵ်ႉၼႄၵၢင်ၸႂ်သၼ်ၶတ်း ႁေႃႈလိုပ်ႈတပ်ႉသိုၵ်း TNLA ဢမ်ႇႁႂ်ႈသိုၵ်း TNLA ယူႇၼႂ်းဝၢၼ်ႈ ဝႃႈၼႆ။ မိူဝ်ႈဝၼ်းထီႉ 27 လိူၼ်သႅပ်ႇထႅမ်ႇပႃႇၼၼ်ႉ တပ်ႉသိုၵ်းၸိုင်ႈတႆး SSPP ႁွင်ႉဢဝ်ၵူၼ်းမိူင်း ၼႂ်းဢိူင်ႇမိူင်းတၢင်ႇ ၶွၼ်ႈတုမ်ၵုမ်ၵၼ်သေ ႁႂ်ႈၵူၼ်းဝၢၼ်ႈပိၵ်ႉဢိုတ်းပႅတ်ႈတၢင်းၶဝ်ႈဢွၵ်ႇဝၢၼ်ႈမိူင်းတၢင်ႇ ဝႃႈၼႆဝႆႉ။ ထိုင်မႃးထႅင်ႈဝၼ်းၼိုင်ႈ မိူဝ်ႈဝၼ်းထီႉ 28 လိူၼ်သႅပ်ႇထႅမ်ႇပႃႇ 2028 ၵၢင်ၼႂ်ၼၼ်ႉ ၵူၼ်းဝၢၼ်ႈၼႂ်းဢိူင်ႇမိူင်းတၢင်ႇ ဢဵၼ်ႁႅင်းၵူၼ်း 60 ပၢႆ ဢွၼ်ၵၼ်ၼႄၵၢင်ၸႂ်သၼ်ၶတ်း ႁေႃႈလိုပ်ႈသိုၵ်း TNLA ဢၼ်တင်ႈလၢၼ်ႇၸိူဝ်းႁိမ်းဝၢၼ်ႈၼၼ်ႉ ဝႃႈၼႆ။ သိုၵ်းပလွင် TNLA လၢတ်ႈၵႂႃႇတီႈသိုဝ်ႇၶၢဝ်ႇပလွင်ၶဝ်ဝႃႈ သိုၵ်း SSPP လႄႈ ၵူၼ်းမိူင်းမွၵ်ႈ 60 ၵေႃႉ ၵႂႃႇယႃႉပူတ်းထွၼ်ပႅတ်ႈ ၵဵတ်ႉႁဝ်း တီႈပဵင်းၶႃးၼၼ်ႉဢေႃႈ။ ၶဝ်လၢတ်ႈဝႃႈ TNLA ဢမ်ႇထုၵ်ႇလူမီးယူႇၼႂ်းဝၢၼ်ႈ ဝႃႈၼႆသေ ယဝ်ႉၵေႃႈ ၶဝ်ၸင်ႇယႃႉလႅဝ်ပႅတ်ႈ ၵဵတ်ႉလၢၼ်ႇႁဝ်း။ မိူဝ်ႈဝႃး ၽၢႆႇ TNLA ႁဝ်း ဢမ်ႇထွၼ်သိုၵ်းဢွၵ်ႇၼၼ်ႉ ၽၢႆႇ SSPP ၶဝ်ၼႆႉ ၶိုၼ်းထႅမ်ႁႅင်းသိုၵ်းမႃးသေ ဝႅတ်ႉလွမ်ႉ TNLA ႁဝ်းဝႆႉဢေႃႈ။ ၽူႈယႂ်ႇၵူၼ်းလူင်ၶဝ် ၵူၼ်းမိူင်းမီးတီႈၼၼ်ႈၵေႃႈ ႁႂ်ႈႁဝ်းၶႃႈ ၶၢႆႉဢွၵ်ႇပၼ်တီႈပၢင်သဝ်းပဵင်းၶႃး ဝႃႈၼႆ။ မိူဝ်ႈဝႃး ယၢမ်းၵၢင်ၼႂ် 11 မူင်းၼၼ်ႉၵေႃႈ ၽၢႆႇၵူၼ်းလူင်သိုၵ်း TNLA ၶဝ် လႆႈၸီႉသင်ႇႁႂ်ႈ ငႃးသိုၵ်းၶဝ် ၶိုၼ်းထွႆသိုၵ်း ၶၢႆႉဢွၵ်ႇပၢင်သဝ်း ဢၼ်မီးဝႆႉၼႂ်းဢိူင်ႇမိူင်းတၢင်ႇၼၼ်ႉ ၵႂႃႇတင်းမူတ်းယဝ်ႉၼႆ လႆႈႁူႉၼင်ႇၼႆ။ သိုၵ်းပလွင် လၢတ်ႈတီႈသိုဝ်ႇၶၢဝ်ႇပလွင်ၶဝ်ဝႃႈ ၽၢႆႇႁဝ်းၶႃႈၵေႃႈ မွၼ်ႉဝႃႈ လွင်ႈၼႆႉ ၸင်ႇၵွႆႁူပ်ႉဢုပ်ႇငူပ်ႉငီႉၵၼ်တင်းၶဝ်ၼႆသေတႃႉ ၵူၺ်းၵႃႈဝႃႈ ၽၢႆႇတၢင်းၶဝ်ၼၼ်ႉ တိုၼ်းဝႃႈ ဢမ်ႇယွမ်းႁပ်ႉၸိူင်ႉၼၼ်သေဢိတ်းၶႃႈ ဝႃႈၼႆ။ ၼွၵ်ႈလိူဝ်သေတီႈၵျွၵ်ႉမႄးယဝ်ႉ ၽၢႆႇတၢင်းတပ်ႉသိုၵ်းၸိုင်ႈတႆး SSPP SSA ၵေႃႈ လုၵ်ႉတၢင်းဝၢၼ်ႈႁႆးသေ ထႅမ်ႁႅင်းသိုၵ်း မုင်ႈၼႃႈၶဝ်ႈၸူးတၢင်းဝဵင်းမိူင်း ဢၼ် TNLA ၵုမ်းၵမ်ဝႆႉၼၼ်ႉထႅင်ႈတင်းၼမ်လႄႈ ၸိူင်ႉၼႆ မၼ်းၸၢင်ႈတေပဵၼ် ၵၢၼ်ၶတ်းၶႂၢင်ၵိတ်ႇၶွင်ႈ လွင်ႈၵႂႃႇမႃးပႆ TNLA လႄႈ ၵူၼ်းမိူင်းၵူၺ်းၼႆ သိုၵ်းပလွင် TNLA ၶဝ်လၢတ်ႈၼႄတီႈသိုဝ်ႇၶၢဝ်ႇပလွင် ဢွၵ်ႇဝႆႉၼင်ႇၼႆ။ ၼႂ်းပၢင်တိုၵ်း ၸႄႈဝဵင်းၼွင်ၶဵဝ် ဢၼ်ပဵၼ်ပူၼ်ႉမႃးလႄႈ တီႈၵျွၵ်ႉမႄး ဢၼ်ပဵၼ်ယူႇယၢမ်းလဵဝ်ၼႆႉ ၽွင်းမိူဝ်ႈၵူၼ်းမိူင်းၼၼ်ႉ ပၢႆႈၽေးဝႆႉယူႇၼၼ်ႉ ယွၼ်ႉသိုၵ်းပလွင်ၶဝ် ၶဝ်ႈပၵ်းသိုၵ်းယူႇဝႆႉၸွမ်းၼႂ်းဝၢၼ်ႈလႄႈ ႁိူၼ်းယေးဝတ်ႉၵျွင်းၸိူဝ်းၼၼ်ႉသေဢမ်ႇၵႃး ႁဵတ်းၵဵတ်ႉလၢၼ်ႇ ပႂ်ႉၵဵပ်းၵိၼ်ၶွၼ်ႇလူတ်ႉၵႃးၵူၼ်းမိူင်းလႄႈ မီးလွင်ႈထတ်းၸႅတ်ႈၵူၼ်းမိူင်းၵႂႃႇမႃးႁၢဝ်ႈႁႅင်းသေ ပေႃးဝႃႈသိုၵ်းမၢၼ်ႈလႆႈႁူႉၶၢဝ်ႇဝႃႈ သိုၵ်းပလွင်မီးတီႈလႂ် ယူႇဝႆႉတီႈလႂ်ၵေႃႈ ၵႆႉၵႆႉဢဝ်ႁိူဝ်းမိၼ်လႄႈ တင်းတရူၼ်း ပွႆႇမၢၵ်ႇသႂ်ႇ TNLA သေ ဢမ်ႇသွၼ်ႇပႃးၽွၼ်းယွၼ်ႈမၼ်းလႄႈ ႁဵတ်းႁႂ်ႈႁိူၼ်းယေးလႄႈ ဝတ်ႉၵျွင်းထုၵ်ႇၺႃး သိုၵ်းမၢၼ်ႈပွႆႇမၢၵ်ႇသႂ်ႇသေ လႆႈလူႉၵွႆၵႂႃႇၼႆႉ ၼပ်ႉလင်မၼ်းပေႃးဢမ်ႇလႆႈသေဢမ်ႇၵႃး ႁဵတ်းႁႂ်ႈၵူၼ်းမိူင်းလႆႈလူႉသုမ်းလႄႈ လူႉတၢႆမၢတ်ႇၸဵပ်းၸွမ်းတင်းၼမ်ၼႆယဝ်ႉ။ ၼင်ႇႁိုဝ်သမ်ႉပေႃးတေၸၢင်ႈၵႅတ်ႇၶႄလႆႈ ၽႆးသိုၵ်းလႄႈ လွင်ႈသိုၵ်းမၢၼ်ႈတေၸၢင်ႈဢဝ်ႁိူဝ်းမိၼ်လႄႈ တရူၼ်းပွႆႇသႂ်ႇတီႈယူႇတၼ်းသဝ်းလႄႈ တႃႇႁႂ်ႈ ဢသၢၵ်ႈသၢႆၸႂ်ၵူၼ်းမိူင်းသမ်ႉပေႃးတေလွတ်ႈၽေးၼၼ်ႉ ယူႇတီႈတပ်ႉသိုၵ်းၸိုင်ႈတႆး SSPP လႄႈ ပေႃႈမႄႈၵူၼ်းမိူင်းၼႂ်းထုင်ႉမိူင်းတၢင်ႇ ၸင်ႇလႆႈၶွတ်ႇလိူတ်ႈၽွမ်ႉႁူမ်ႈၶွၼ်ႈတုမ်ၵၼ်သေ ဢွၵ်ႇၼႄၵၢင်ၸႂ်သၼ်ၶတ်းႁေႃႈလိုပ်ႈႁႂ်ႈသိုၵ်းပလွင်ထွႆၼႂ်းဝၢၼ်ႈ ၼႂ်းၵျွင်းလႄႈ တီႈၵဵတ်ႉလၢၼ်ႇၸိူဝ်းမီးဝႆႉႁိမ်းႁွမ်းဝၢၼ်ႈၼႂ်းဢိူင်ႇမိူင်းတၢင်ႇၼၼ်ႉတင်းမူတ်းၼႆယူႇယဝ်ႉ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးပၢင်တိုၵ်း တီႈၼႂ်းမိူင်းတႆးပွတ်းႁွင်ႇၶႃႈၼေႃႈ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်း ငဝ်းလၢႆးပၢင်လိူၵ်ႈတင်ႈ ပၢင်ၵုမ်ၸိူဝ်ႉၸၢတ်ႈပဢူဝ်း မၵ်းမၼ်ႈၼေႃႇတႅၼ်းၽွင်း 51 ၵေႃႉ။ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 25 ထိုင် 26 လိူၼ်ထူၼ်ႈ 9 ပီ 2025 ၼၼ်ႉ ၸၢဝ်းၶိူဝ်းပဢူဝ်းၶဝ် ႁဵတ်းပၢင်ၵုမ်လူင်ၸိူဝ်ႉၸၢတ်ႈ ပွၵ်ႈၵမ်းထီႉ 7 ၵႂႃႇတီႈႁွင်ႈပၢင်ၵုမ်လူင် လိူၼ်သီႇမွၼ်း ပွၵ်ႉၵၢၼ်ႇၵျီး ဝဵင်းတူၼ်ႈတီး ငဝ်ႈၸိုင်ႈမိူင်းတႆး။ တီႈပၢင်ၵုမ် မီးၽူႈတၢင်တူဝ် လၢႆတီႈလၢႆၸုမ်းလၢႆၸၼ်ႉထၢၼ်ႈ ဢၼ်တၢင်တူဝ်ၸိူဝ်ႉၸၢတ်ႈပဢူဝ်း မႃးၶဝ်ႈႁူမ်ႈ 525 ၵေႃႉၼႆယဝ်ႉ။ ၼႂ်းပၢင်ၵုမ်ဢုပ်ႇၵုမ် လၢတ်ႈတၢင်ႇငဝ်းလၢႆးၼႃႈၵၢၼ် ပၢႆးမိူင်း ပၢႆးမၢၵ်ႈမီး ပၢႆးပိူင်ၵူၼ်း လႄႈ ၵူႈလွင်ႈလွင်ႈ ဢၼ်ႁဵတ်းသၢင်ႈမႃး ၼႂ်းၶၢဝ်းတၢင်း 10 ပီ၊ လိူၵ်ႈတင်ႈၸုမ်းပွင်ၵၢၼ်ငဝ်ႈငုၼ်းၸိူဝ်ႉၸၢတ်ႈပဢူဝ်း PNO တႃႇတေႁဵတ်းၵၢၼ်ၵႂႃႇမိူဝ်းၼႃႈ ၶၢဝ်းတၢင်း 5 ပီ၊ လႆႈမၵ်းမၼ်ႈပႃးတင်း ၼေႃႇတႅၼ်းၽွင်း ပႃႇတီႇၸိူဝ်ႉၸၢတ်ႈပဢူဝ်း PNO တင်းမူတ်း 51 ၵေႃႉလႄႈ တေၶဝ်ႈပႃးၶႄႉၶဵင်ႇ ၼႂ်းၶဵတ်ႇလိူၵ်ႈတင်ႈ 29 တီႈ ၼႂ်းပၢင်လိူၵ်ႈတင်ႈ ဢၼ်တေမႃးၼႆႉၼႆယဝ်ႉ။ သိုပ်ႇသေၼၼ်ႉယဝ်ႉ လႆႈဝၢင်းၽႅၼ်ၵၢၼ် တႃႇတေၵေႃႇတင်ႈ မိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ၊ လွင်ႈၽွမ်ႉႁူမ်ႈ ၵူႈၸၢဝ်းၶိူဝ်း ယူႇႁူမ်ႈၵၼ် ၵတ်းယဵၼ် ယုၵ်ႉယွင်ႈ ပၢႆးႁူမ်ႇလူမ်ႈ ပၢႆးယူႇလီ ပၢႆးပိင်ႇၺႃႇ ပၢႆးမၢၵ်ႈမီးပိူင်ၵူၼ်း၊ ၵၢၼ်ႁႃၵၢၼ်ငၢၼ်း ပၼ်ၵူၼ်းၼုမ်ႇ၊ ယုၵ်ႉယွင်ႈ ယိၼ်ႇငႄႈၾိင်ႈထုင်း သုၼ်ႇလႆႈသုၼ်ႇပဵၼ် ၸိူဝ်ႉၸၢတ်ႈပဢူဝ်း၊ တေၶတ်းၸႂ် ႁႂ်ႈၼႃႈလိၼ် ၶိုၵ်ႉတွၼ်းမၢႆ 6 လႄႈ ပိုၼ်ႉတီႈၸၢဝ်းၶိူဝ်းပဢူဝ်း ယူႇသဝ်းၸိူဝ်းၼၼ်ႉ မီးၸိုဝ်ႈမီးသဵင် လိုဝ်းလင်မႃး ၼႆယူႇယဝ်ႉ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးၵၢၼ်သိုၵ်းၵၢၼ်မိူင်း တီႈၼႂ်းမိူင်းတႆးၶႃႈၼႃႇ။ မိူဝ်ႈလဵဝ်ၼႆႉၼႆႉ တီႈၼႂ်းမိူင်းတႆးပွတ်းႁွင်ႇၵေႃႈ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈ ဢၼ်ႁုပ်ႈသိမ်းသိုၵ်းလွႆၼႆႉလႄႈ တိုၵ်ႉသိုပ်ႇၽိူမ်ႉထႅမ်ႁႅင်းသိုၵ်းသေ ပွႆႇမၢၵ်ႇသႂ်ႇ တိုၵ်းတေႃးသိုၵ်းလွႆယူႇ ဢမ်ႇထၢတ်ႇၶႃႈၼေႃႈ။ မိူဝ်ႈ 2 ဝၼ်းတီႈပူၼ်ႉမႃးၼႆႉၼႆႉၵေႃႈ တပ်ႉသိုၵ်းမၢၼ်ႈၶဝ် ၸႂ်ႉမၢၵ်ႇၵွၼ်း ဢၼ်မီးၵွင်ႉသေ ပွႆႇသႂ်ႇဝၢၼ်ႈၵူၼ်းမိူင်း တီႈၼႂ်းၸႄႈဝဵင်းၵျွၵ်ႉမႄးယူႇမိူၼ်ၵၼ်ၼႆၶႃႈ။ မိူၼ်ၼင်ႇၼႆသေၵေႃႈ ၽၢႆႇတၢင်းၼႂ်းမိူင်းၶၢင် ၼႂ်းၸႄႈမိူင်းၶၢင်ၼႆႉၵေႃႈ သိုၵ်းမၢၼ်ႈလႄႈ သိုၵ်းၶၢင်ၵေႃႈ မီးပၢင်တိုၵ်းၵၼ်ႁၢဝ်ႈႁႅင်းသေ ယဝ်ႉၵေႃႈ ၽၢႆႇတၢင်းသိုၵ်းမၢၼ်ႈၵေႃႈ ဢဝ်မၢၵ်ႇပွႆႇသႂ်ႇ ဝၢၼ်ႈတီႈၼႂ်းၸႄႈဝဵင်းမိူင်းၶၢင်ၼၼ်ႉသေ ႁဵတ်းႁႂ်ႈမီးၵူၼ်းလူႉတၢႆ ဢၢၼ်ႇႁူဝ် 10 ၵေႃႉမၼ်း ၼႂ်းၼၼ်ႉၵေႃႈ ပႃးလုၵ်ႈဢွၼ်ႇတင်းၼမ် ၼႆယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉၵေႃႈ သင်ဝႃႈပီႈၼွင်ႉၶဝ် ပႆႇလႆႈတိတ်းတၢမ်းဝႆႉပၼ် ၶျွင်ႈသီလိူင်မွၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈတိတ်းတၢမ်းဝႆႉပၼ်သေၵမ်းၶႃႈ။ လႄႈ လိုၼ်းသုတ်း သင်ဝႃႈပီႈၼွင်ႉၶဝ် မီးတၢင်းႁၼ်ထိုင် ၼိူဝ်ၶၢဝ်ႇငၢဝ်း ငဝ်းလၢႆးၵၢၼ်မိူင်းၵၢၼ်သိုၵ်းႁဝ်းၶႃႈ တီႈၼႂ်းမိူင်းတႆး ၸိူင်ႉႁိုဝ်ၼႆၵေႃႈ ၸွႆႈၶွမ်ႇမႅၼ်ႉ ပၼ်တၢင်းႁၼ်ထိုင်ဝႆႉပၼ် ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။